မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၽူႈထွမ်ႇငိၼ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။ ယၢမ်းလဵဝ် ဢၶိင်ႇယၢမ်း 9 မူင်း မႃးႁူပ်ႉၵၼ် မႃးႁၼ်ၵၼ် မႃးလၢတ်ႈတေႃႇၵၼ် မႃးလၢတ်ႈ မႃးတူၺ်းပၼ် မၢႆၽူင်း မႃးတူၺ်းပၼ် မၢႆၸၢၵ်ႈလၢတ်ႈၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်တီႈၵူတ်းၼိဝ်ႉမိုဝ်းပၼ်ၶိုၼ်ႈမႃးၼမ်ၼမ်ၶႃႈ ၼႃႈ။ ၵူတ်းၼိဝ်ႉမိုဝ်းပၼ်ၼမ်ၼမ် ၵေႃႈပဵၼ်ႁႅင်းၸႂ်ၶႃႈ ၼႃႈ ပဵၼ်ႁႅင်းၸႂ် ႁႅင်းတူဝ်ႁႅင်းၸႂ် ၼႃႈ။ ပေႃးသူၸဝ်ႈဢမ်ႇတၵ်ႉသဵင်ၼႆ လုင်းသြႃႇၵေႃႈဝႃႈ ၶဝ်ဢမ်ႇလူဝ်ႇႁေႃးယူႇၼႆ ၵႂၢမ်းတႆးပိူၼ်ႈဝႃႈ ၶဝ်ဢမ်ႇလူဝ်ႇႁေႃးယူႇ ၶဝ်ဢမ်ႇတၵ်ႉသဵင်ၼႆ။ ပေႃးလူဝ်ႇႁႂ်ႈလုင်းသြႃႇမႃးလၢတ်ႈပၼ်ၵေႃႈ ၵူတ်းၼိဝ်ႉၸီႉမၼ်းၼမ်ၼမ်ၼႃႈ ႁႂ်ႈႁၢင်ႈလီၼေႃႈ။ ၵူၼ်းလၢတ်ႈမၼ်းၵေႃႈၸႂ်ၵျေႃႇ ၵူၼ်းတူၺ်းမၼ်းၵေႃႈလႆႈၽွၼ်းလီၼႃႈ။ 062-958-7800 ဝႃႈ ဢၼ်ၼႆႉတႄႉ ဢဝ်ပႅတ်ႈႁႂ်ႈၼႃႈ မၼ်းလီၼႃႈ မၼ်းလီၶႃႈ။ 7800 တႄႉ မၼ်းလီၶႃႈ။ 092-649-8369 လႆႈၶႃႈ ဢၼ်ၼႆႉလႆႈ။ 36 ၼႆႉ လႆႈပေႃႈႁၢင်ႉယူႇ ပဵၼ်ၵူၼ်းယိင်းၵေႃႈ လႆႈမႄႈႁၢင်ႉၼႆၼႆႉ မၼ်းပဵၼ် 836 ၼႃႈ။ ပေႃးပဵၼ် 8 ၼႆၵေႃႈ လႆႈၼၼ်ႉႁၢင်ႉ။ ပေႃးပဵၼ် 636 လႆႈသၢဝ် လႆႈပၢဝ်ႇ။ ပေႃးပဵၼ် 836 လႆႈၵေႃႈ လႆႈပေႃႈႁၢင်ႉ ၵေႃႈလႆႈမႄႈႁၢင်ႉ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်းၶႃႈ ၶွပ်ႈၸႂ်ၶႃႈ။ ၼႅတ်ႈၵိၼ်ၶဝ်ႈ ၼႅတ်ႈဢၢပ်ႇၼမ်ႉ ၼႅတ်ႈဝႆႈၽြႃး။ ပေႃးဝႆႈၽြႃးယဝ်ႉ ၶုၵ်းၸႂ်ဝႃႈ 9 မူင်းဢႃႈၼႆ ပေႃႈမႄႈပီႈၼွင်ႉၶဝ် ပႂ်ႉမွင်းလုင်းသြႃႇမိူင်းလီ ပႂ်ႉတူၺ်းၼႆ ပႂ်ႉတူၺ်းလုင်းသြႃႇမိူင်းလီ တေမႃးလၢတ်ႈၼႆ မၢႆၽူင်းၶႃႈ ၸွင်ႇလီၼႄႇ မိူဝ်ႈၼႆႉ တေလႆႈထၢမ်တူၺ်းၼႄႇ။ 094-294-7624 ဢၼ်ၼႆႉ 76 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ 76 ဢမ်ႇလီၼႃႈ။ 090-818-8176 ဢၼ်ၼႆႉ ဢမ်ႇလီၶႃႈ။ 82838 ဢၼ်ၼႆႉ ဢမ်ႇလီၶႃႈ။ 094-3813 ဢၼ်ၼႆႉ ဢမ်ႇလီၶႃႈ။ 097-123-31 ဢၼ်ၼႆႉ ဢမ်ႇလီၶႃႈ။ ဢၼ်ၼႆႉ ဢမ်ႇလီၶႃႈၼေႃႈ။ 094-254-5524 ဢၼ်ၼႆႉ လီၶႃႈ။ 097-748-03454 ဢၼ်ၼႆႉ ဢမ်ႇလီ။ 082-818-2561 ဢၼ်ၼႆႉ 51 ဢၼ်ၼႆႉ ဢမ်ႇလီ။ 084-77-2164 ဢၼ်ၼႆႉ ဢမ်ႇလီၶႃႈ။ 065-823-224 ဢၼ်ၼႆႉ လီယဝ်ႉၶႃႈ ဢၼ်ၼႆႉ လီယဝ်ႉ။ မွင်းၵေႃႉပၼ်ႁႅင်း ၼႆႉၵေႃႈ ၶႅမ်ႉၵႄႈ ၸိုဝ်ႈၵေႃႈၼႆႉ မွင်းၵေႃႉပၼ်ႁႅင်း။ 063-413-5968 ဢၼ်ၼႆႉ မိၼ်း 13 ၼႃႇ 1331 ၼႆႉ ၸႂ်ပိတ်းၸႂ်ၵႅမ် တေႃးသယႂ်ႇ။ 063-112-8159 ဢၼ်ၼႆႉ ဢမ်ႇလီၶႃႈ ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 0811-648-491 ဢၼ်ၼႆႉ ဢမ်ႇလီ 8118 ၼႆႉ ဢမ်ႇလီၶႃႈ။ 092-573-1853 ဢၼ်ၼႆႉ ဢမ်ႇလီၶႃႈ ဢၼ်ၼႆႉ ဢမ်ႇလီ ဢမ်ႇလီ ဢမ်ႇလီ။ 099-154-5868 ဢၼ်ၼႆႉ လီ။ 154 ၼႆႉ ပိင်ႇၺႃႇလီၵႄႈၼႃႇ ငိုၼ်းၵေႃႈမီး ပေႃးဝႃႈမၼ်းမီး 68 ၼႃႇ။ 094-859-6396 ဢၼ်ၼႆႉ လီ ဢၼ်ၼႆႉ လီၼႆႉ။ 6396 ၼႆႉ လီၵႄႈ။ 082812351 ဢၼ်ၼႆႉ ထၢမ်သွင်ၵမ်းဢဝ်ၼႆႉ မိူဝ်ႈၵႆႈလၢတ်ႈဢဝ် ဢမ်ႇလီ။ 09467 ၼႆႉၵေႃႈလၢတ်ႈဢႃႈ မိူဝ်ႈၵႆႈလၢတ်ႈဢႃႈ 67 ၼႆႉ မၼ်းလီၶိုၼ်ႈမႃးထႅင်ႈဢႃႈ။ ပေႃးလၢတ်ႈသွင်ၵမ်းႁဵတ်းၼႆၵေႃႈ လုင်းသြႃႇၵေႃႈလႆႈတွပ်ႇသွင်ၵမ်းၼႃႇ။ ပီႈၼွင်ႉမၢင်ၵေႃႉ ပိူၼ်ႈၶႂ်ႈထၢမ် ၸၢင်ႈထၢမ်ဢႃႈ။ ႁဝ်းၵေႃႈလႆႈဝႆႉထၢမ်ပဵၼ်သွင်ၵမ်းသၢမ်ၵမ်း။ မဵတ်ႉတႃႇၽဵင်ႇၽဵင်ႇ ႁၵ်ႉၵူႈၵေႃႉ သူၸဝ်ႈၵေႃႈ ပၼ်ပိူၼ်ႈထၢမ်ၽွင်ႈ။ တႅမ်ႈမႃးၵမ်းၼႆႉ မိူဝ်ႈမီးၽႂ်ထၢမ်ၼႆႉ သူတႅမ်ႈၶိုၼ်ႈမႃးထႅင်ႈၼႃႇ ၼႃႇ။ မႅင်ႇၵၼ်ထၢမ် မႅင်ႇၵၼ်ထၢမ်။ ၼၼ်ႉၼႃႇ ၸွင်ႇလီၶႃႈ ၸွင်ႇလီၶႃႈ ၸွင်ႇလီၶႃႈ။ 06175616193 ဢၼ်ၼႆႉလီဢႃႈ လီဢႃႈ ဢၼ်ၼႆႉလီၶႃႈ။ 092459832 ဢၼ်ၼႆႉလီဢႃႈ။ 09474754516 ဢၼ်ၼႆႉလီၶႃႈ။ 094960732 ဢၼ်ၼႆႉဢမ်ႇလီ 73 ၵေႃႈဢမ်ႇလီ။ 0622965 0617812 ဢၼ်ၼႆႉဢမ်ႇလီၶႃႈ။ 09474648791 ဢၼ်ၼႆႉမီး 76 7667 ၼႆႉ ဢမ်ႇလီၵူၺ်း ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၸႂ်ႉ။ မူၺ်ႉလူင်ဝႃႈ 6776 ၼႆႉ မူၺ်ႉလူင် ၽၢၼ်ၼႃႇ ၽၢၼ်ၼႃႇ ၼိုင်ႈထဝ်ႈၼိုင်ႈၽၢၼ်ၼႃႇ။ 09927 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီ။ 0948596396 လီၶႃႈ။ 091027998 ဢၼ်ၼႆႉဢမ်ႇလီ။ 094472 ဢၼ်ၼႆႉဢမ်ႇလီၶႃႈ။ 094910021 ဢၼ်ၼႆႉဢမ်ႇလီၶႃႈ။ 0613 ဢၼ်ၼႆႉဢမ်ႇလီၶႃႈ 13 ဢမ်ႇလီ။ 0628425986 ဢၼ်ၼႆႉလီၶႃႈ။ 0633893493 လီဢႃႈ။ 0946713190 ဢၼ်ၼႆႉဢမ်ႇလီ။ 0626149915 ဢၼ်ၼႆႉလီၶႃႈ။ 0942684280 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈလႃႈ။ 09257731 ဢၼ်ၼႆႉဢမ်ႇလီ။ 0627080 ဢမ်ႇလီၶႃႈ။ ၶႂ်ႈႁူႉလိူၼ်လတ်းတၢမ်ႇ လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈၼႆႉ လိူၼ်လတ်းတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ၼႃႇ ၸဵင် ႁႃႈ ၵဝ်ႈ လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈ လိူၼ်ႁူၵ်း လိူၼ် 10 လိူၼ်ၵမ်ၼႆႉ လိူၼ်လတ်းတၢမ်ႇ ၵူၼ်းဝၼ်းသုၵ်း ၵူၼ်းဝၼ်းပုတ်ႉၼႃႇ ၸဵင် ႁႃႈ ၵဝ်ႈ မႃးၼမ် 60 ၵမ်လီသႃႇ 37 11 ဢွၵ်ႇၵိင်ႇ လိူၼ် 3 လိူၼ် 7 လိူၼ် 11 ၼႆႉ လိူၼ်လတ်းတၢမ်ႇ ၵူၼ်းဝၼ်းတိတ်ႉ ဝၼ်းၸၼ်ၼႃႇ 4 8 ၵထိင်ႇ ၸဵဝ်းယၢဝ်း လိူၼ် 4 လိူၼ် 12 လိူၼ် 8 ၼႆႉ လတ်းတၢမ်ႇ ၵူၼ်းဝၼ်းဢင်းၵၢၼ်းၼႃႇ။ ၸဵင် ႁႃႈ ၵဝ်ႈ မႃးၼမ် 60 ၵမ်လီသႃႇ 37 11 ဢွၵ်ႇၵိင်ႇ 4 8 ထိင်ႇ ၸဵဝ်းယၢဝ်းၼႃႇ။ လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈၼႆႉ လတ်းတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ၼႃႇ ၸဵင် ႁႃႈ ၵဝ်ႈ မႃးၼမ် 60 ၵမ်လီသႃႇ လိူၼ်ႁူၵ်း လိူၼ် 10 လိူၼ်ၵမ်ၼႆႉ လတ်းတၢမ်ႇ ၵူၼ်းဝၼ်းသုၵ်း ၵူၼ်းဝၼ်းပုတ်ႉ 37 11 ဢွၵ်ႇၵိင်ႇ လိူၼ် 3 လိူၼ် 7 လိူၼ် 11 ၼႆႉ လတ်းတၢမ်ႇ ၵူၼ်းဝၼ်းတိတ်ႉ ဝၼ်းၸၼ် 4 8 ထိင်ႇ ၸဵဝ်းယၢဝ်း လိူၼ် 4 လိူၼ် 8 လိူၼ် 12 ၼႆႉ လတ်းတၢမ်ႇ ၵူၼ်းဝၼ်းဢင်းၵၢၼ်း ၵူၼ်းဝၼ်းလႃးႁူ။ တေႃႇၶႃႈ ၶၼ်တေႃႇၶႃႈ ၶၼ်တေႃႇၶႃႈ ၶၼ်တေႃႇၶႃႈ။ ၵမ်းၼႆႉ လၢတ်ႈမၢႆၽူင်းဢွၵ်ႇ ၵမ်းၼႆႉၼႃႇ။ မိူဝ်ႈၵႆႈမီးၵေႃႉထၢမ် ၶႂ်ႈႁူႉလိူၼ်လတ်းတၢမ်ႇ ပေႃးၶႂ်ႈႁူႉၵေႃႈ လူဝ်ႇလၢတ်ႈၵမ်းလဵဝ်။ ပေႃးဝႃႈမၢႆၽူင်းၼႆႉ လုင်းသြႃႇလၢတ်ႈ မၼ်းပႆႇယဝ်ႉၵမ်းလဵဝ်။ မိူဝ်ႈၶမ်ႈၼႆႉၵေႃႈလၢတ်ႈၼႃႇ မိူဝ်ႈၽုၵ်ႈၵေႃႈလႆႈၶိုၼ်းတႅမ်ႈပၼ်ၵူႈၵေႃႉ တႅမ်ႈပဵၼ်လိၵ်ႈတႆးသူင်ႇၵၼ်ၵူႈၵေႃႉ။ 094-514-8568 ဢၼ်ၼႆႉလီယဝ်ႉၶႃႈ ဢၼ်ၼႆႉလီယဝ်ႉၼႆႉ။ ၸိုဝ်ႈၵေႃႈဝႃႈ တႃႉတႃႉ တႃႉတႃႉၼႆႉ မၢႆၽူင်းလီယဝ်ႉၼႃႇ။ ၼုမ်ႇတႆးသိူဝ်ႁၢၼ် ဝွၵ်းသၢႆလႅင်းႁႅင်းၸႂ်ၼႃႇ ၸဝ်ႈတိုၼ်းလႅင်းလႃႈသဵဝ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ 097-456-9466။ ဢူဝ်ႈ ဢၼ်ၼႆႉၶႅမ်ႉၵႄႈ ႁူဝ်ၸႂ် ที่สว่าง เชียงใหม่ ဢၼ်ၼႆႉ မၢႆၽူင်းလီမၢၵ်ႈမၢၵ်ႈၶႃႈၼႃႇ မၢႆၽူင်းလီမၢၵ်ႈမၢၵ်ႈ မၢႆၽူင်းၵေႃႈ ပိူဝ်ႇထူဝ်းရသပ်းၼႃႇၶႃႈ လီမၢၵ်ႈမၢၵ်ႈၶႃႈ မၢႆၽူင်းလီၶႃႈ မၢႆၽူင်းလီၶႃႈ လီဢၼ်ၼႆႉတႄႉ 092-923-4258။ မီးငိုၼ်းဢိတ်း ငိုၼ်းၼမ် 062-7030 ဢၼ်ၼႆႉမၼ်းလီၶႃႈ။ 0811 ဢၼ်ၼႆႉမၼ်းလီၶႃႈ။ 062-282857 ဢၼ်ၼႆႉ 954 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႂ်ႈထၢမ်လွင်ႈ ၵႃး ပၢႆႉထဝဵၼ်း ပၢႆႉထဝဵၼ်းၵႃးတႄႉ ဢမ်ႇလူဝ်ႇထၢမ်။ ပၢႆႉထဝဵၼ်းၵႃးတင်းလူတ်ႉၶိူင်ႈၼႆႉ မၼ်းမီးၽွၼ်းတေႃႇၸီဝိတ်ႉၵူၼ်းႁဝ်း။ ႁဝ်းဢမ်ႇလႆႈၸႂ်ႉမၼ်းလၢတ်ႈတေႃႇပိူၼ်ႈၼႃႇ။ လူတ်ႉၶိူင်ႈ လူတ်ႉယူၼ်းၼႃႇ ပိူၼ်ႈတူၺ်း တူၺ်းၵေႃႈလႆႈယူႇ လုင်းသြႃႇတူၺ်းႁူႉတီႈပွင်ႇ တႄႇဝႃႈ မၼ်းၵေႃႈ ၵူၼ်းႁဝ်းႁေႃႈၵႂႃႇ 1 ဝၼ်းၼႆႉ 1 ၸူဝ်ႈမူင်းၵေႃႈ ၸွတ်ႇဝႆႉတင်းဝၼ်းတင်းဝၼ်းၵေႃႈ ဢမ်ႇႁႅင်းၵၢင်ႇ။ ပေႃးပဵၼ်မၢႆၽူင်းၼႆႉ မိူင်းလႅင်းမႃးၵေႃႈ ပေႃးလူဝ်ႇလၢတ်ႈတေႃႇၵၼ် ပေႃးလူဝ်ႇၸႂ်ႉႁႃငိုၼ်းပၼ်ႁဝ်း ၵူႈဝၼ်းၵူႈဝၼ်းၼႃႇ။ မၢႆၽူင်းၼႆႉ မီးၽလင်း မီးထၢတ်ႈ မီးႁႅင်းၼႃႇ မီးႁႅင်းထၢတ်ႈ။ ၼမ်ႇပၢတ်ႈၵႃးတႄႉ ပေႃးဝႃႈမၢႆၽူင်းလီၼႆႉ ႁေႃႈၵႃးၸိူင်ႉႁိုဝ်ၵေႃႈလႆႈ ႁေႃႈလူတ်ႉၸိူင်ႉႁိုဝ်ၵေႃႈလႆႈ ၼမ်ႇပၢတ်ႈ ဢမ်ႇလူဝ်ႇတူၺ်းၶႃႈ။ 0900276 ဢၼ်ၼႆႉတႄႉ မၢဝ်ႇတႆးမိူင်းသူႈ။ ဢိူဝ်ႈ မၢဝ်ႇတႆးမိူင်းသူႈ ဢဝ်မၢႆၽူင်းၸဝ်ႈၵႂႃႇထိုမ်ပႅတ်ႈၼႂ်းၵူၺ်ႈၶႃႈယႃႉႁႂ်ႈလႃႈၼႃႇ။ ၵူၺ်ႈယုၵ်ႉယၵ်ႉ ၵႂၢမ်းတႆးပိူၼ်ႈႁွင်ႉ ၵူၺ်ႈယုၵ်ႉယၵ်ႉ ဢဝ်ပႅတ်ႈ ဢမ်ႇလီသေတူဝ် ၸႂ်ႉႁႅင်း 0261854267 မၼ်းမီး 502 ၼႆႉ 18 ၼႆႉ မၼ်းလီၶႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0992536088 ဢၼ်ၼႆႉမၼ်းလီၶႃႈ။ ဢၼ်ၼႆႉသမ်ႉဝႃႈ 094888596339 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ ဢၼ်တီႈပူၼ်ႉၵႂႃႇမိူဝ်ႈၵႆႈၼၼ်ႉၵေႃႈ လုင်းသြႃႇတေတႅမ်ႈတွပ်ႇပဵၼ်လိၵ်ႈတႆးယူႇ မိူဝ်ႈၽုၵ်ႈမႃးတေဢၢၼ်ႇတူၺ်းၶိုၼ်းၼႃႇ။ လုင်းသြႃႇတွပ်ႇၵူႈၵေႃႉ ဢၼ်တီႈထၢမ်မႃးၸိူဝ်းၼႆႉၼႃႇ။ သူၸဝ်ႈလူဝ်ႇထၢမ်ၵေႃႈ ထၢမ်မႃးတိၵ်းတိၵ်းၵႃႈ။ ထၢမ်ဝႆႉ ထၢမ်ဝႆႉတိၵ်းၶႃႈ။ ၵေႃႈလုင်းသြႃႇတေတွပ်ႇၵူႈၵေႃႉၼႃႇ။ တေလၢတ်ႈပၼ်ၵူႈၵေႃႉဝႃႈ တူဝ်ၼႆႉလီႁႃႉ တူဝ်ၼႆႉဢမ်ႇလီၼႆ တႅမ်ႈတွပ်ႇၵူႈၵေႃႉ။ တႅမ်ႈပဵၼ်လိၵ်ႈတႆးၶႃႈ။ 0914816026 ဢၼ်ၼႆႉမၼ်းလီၶႃႈ။ 81 ၵေႃႈဢမ်ႇလီ 60 ၵေႃႈဢမ်ႇလီ။ 095034212 ဢၼ်ၼႆႉဢမ်ႇလီ။ 03 ၵေႃႈဢမ်ႇလီ 31 ၵေႃႈဢမ်ႇလီ။ တၢင်းႁၵ်ႉသၢဝ်တႆးလူင် 061 329 3692 ဢၼ်ၼႆႉလီၶႃႈ။ 088 263 2385 ဢၼ်ၼႆႉၵေႃႈလီဢႃႈ။ 061 854 2657 မီးငိုၼ်းၵႄႇ မီးငိုၼ်းၵႄႇၼႃႇ။ 086 429 827 ဢၼ်ၼႆႉဢမ်ႇလီ မႆႈလီ မႆႈလီ။ ႁူဝ်ၸႂ် ႁူဝ်ၸႂ်ထီႉသဝၢင်ႇ ၵဵင်းမႆႇ 2727 မႆႈလီၶႃႈ။ 7227 မႆႈလီ မၼ်းလီၶႃႈ။ တႆး မႂ်ႇသုင်ၶႃႈ မႂ်ႇသုင်ၶႃႈ။ 085 3255 447 ဢၼ်ၼႆႉလီၶႃႈ လီ။ ပေႃးမီး 1221 ၼႆႉ ဢမ်ႇလီၼႃႇ၊ ပေႃးမီး 2772 ၵေႃႈ ဢမ်ႇလီ၊ ပေႃးမီး 1331 ၵေႃႈ ဢမ်ႇလီ၊ 1881 ၵေႃႈ ဢမ်ႇလီၼႃႇ၊ 6776 ၵေႃႈ ဢမ်ႇလီ။ 095 1438 3986 လီၶႃႈ။ 0966 415 795 လီၶႃႈ လီၶႃႈ။ 088 2631 504 ဢၼ်ၼႆႉမၼ်းလီ၊ 13 ၵေႃႈဢမ်ႇလီ၊ 04 ၵေႃႈဢမ်ႇလီ၊ 05 ၵေႃႈဢမ်ႇလီ။ 089 607 4809 ဢၼ်ၼႆႉဢမ်ႇလီ။ 507 ဢၼ်ၼႆႉၵေႃႈဢမ်ႇလီၶႃႈ။ 085 085 073 2545 ဢၼ်ၼႆႉမၼ်းဢမ်ႇလီၶႃႈ ဢမ်ႇလီ။ 086 987 9854 ဢၼ်ၼႆႉလီၶႃႈ။ 094 681 21 ဢၼ်ၼႆႉဢမ်ႇလီ ဢမ်ႇလီ ဢမ်ႇလီ ဢမ်ႇလီ။ 092 3688 8643 ၼႃႇ လီၶႃႈ။ ဢၼ်ၼႆႉလီ ဢၼ်ၼႆႉၸႂ်ႈလႄႈ။ 68 ၼႆႉၵေႃႈ မီးငိုၼ်းၼႃႇ 68၊ 64 ၵေႃႈ မီးငိုၼ်းၼႃႇ။ 087 529 1831 ဢၼ်ၼႆႉဢမ်ႇလီၶႃႈ။ မၢၵ်ႇၽိတ်ႉၶီႈၼူ သၢႆပၢင် 097 968 2251 ဢၼ်ၼႆႉလီၶႃႈ လီၶႃႈယဝ်ႉ လီၶႃႈယဝ်ႉ။ ၸၢႆးဝုၼ်းသူၼ်မွၼ်း ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်။ 094 811 595 ဢၼ်ၼႆႉဢမ်ႇလီၶႃႈ။ 81 ၵေႃႈဢမ်ႇလီ၊ 18 ၵေႃႈဢမ်ႇလီၼႃႇ ဢၼ်ၼႆႉဢမ်ႇလီ။ ဢဝ် 8 ႁႂ်ႈၵႂႃႇႁႃသိုဝ်ႉမႂ်ႇၼႃႇ။ 089 711 530 ဢၼ်ၼႆႉဢမ်ႇလီၶႃႈ ဢမ်ႇလီ မႆႈလီ။ 063 468 3369 ဢၼ်ၼႆႉလီ လီၶႃႈ။ 094 71 65 350 ဢၼ်ၼႆႉဢမ်ႇလီ ဢၼ်ၼႆႉဢမ်ႇလီ ဢမ်ႇလီတႃႉလႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးမီး ပေႃးမီး 1221 ၼႆ တၢင်းႁၵ်ႉဢမ်ႇလီၼႃႇ။ ပေႃးမီး 2772 ၼႆ မၼ်းမီးငိုၼ်း ၽၢၼ်ငိုၼ်းၼႃႇ။ ပေႃးမီး 3773 ၼႆ ၺႃးၽေးၼႃႇ။ ပေႃးမီး 6776 ၼႆ မူၺ်ႉလူင်ၼႃႇ။ ပေႃးမီး 1881 ၼႆ ၺႃးလႅၼ်ၼႃႇ။ ပေႃးမီး 0 ၼႆ မၼ်းလီၼႃႇ။ 0 ၼႆ ပဵၼ်ယေႃးၵႃႇ၊ 0 ၼႆ ပဵၼ်ငိုၼ်းႁူဝ်ႈၼႃႇ။ 089-701-530 ဢၼ်ၼႆႉ မၼ်းဢမ်ႇလီၶႃႈ၊ မၼ်းဢမ်ႇလီၶႃႈ၊ ဢမ်ႇလီၶႃႈ။ 094-584-6698 ဢၼ်ၼႆႉ လီၶႃႈၼႃႇ။ ဢၼ်ၼႆႉ ၸႂ်ႉလႆႈယဝ်ႉ၊ ၸႂ်ႉလႆႈယဝ်ႉၶႃႈ၊ ၸႂ်ႉလႆႈယဝ်ႉၶႃႈ။ ၵူၺ်းၵႃႈ မၼ်းဢမ်ႇၸႂ်ႈပိူဝ်းမူင်းၶူၼ်းၼႃႇ၊ မၼ်းဢမ်ႇၸႂ်ႈပိူဝ်းမူင်းၶူၼ်း။ ပေႃးပဵၼ်ပိူဝ်းမူင်းၶူၼ်းၼႆ တေလႆႈလီၵူႈတူဝ်၊ လီတင်း 10 တူဝ် ပဵၼ်ႁွင်ႉမူင်းၶူၼ်းၼႃႇ။ ဢၼ်ၼႆႉ မၼ်းဢမ်ႇၸႂ်ႈပိူဝ်းမူင်းၶူၼ်းၶႃႈ။ ပေႃးသူၸဝ်ႈၶႂ်ႈလႆႈပိူဝ်းမူင်းၶူၼ်းၼႆ လူဝ်ႇသင်ႇမႃးတီႈလုင်းသြႃႇၼႆႉၼႃႇ။ ပေႃးၽႂ်ၶႂ်ႈလႆႈပိူဝ်းလီလီ၊ ၽႂ်ၶႂ်ႈလႆႈမၢႆၽူင်းလီလီ၊ ၽႂ်ၶႂ်ႈလႆႈမၢႆၸၢၵ်ႈလၢတ်ႈလီလီ၊ ၽႂ်ၶႂ်ႈလႆႈမၢႆၸၢၵ်ႈလၢတ်ႈပဵၼ်သထေးၼႆၵေႃႈ သင်ႇမႃးတီႈလုင်းသြႃႇၼႃႇ။ သင်ႇမႃးလႆႈ၊ သင်ႇမႃးလႆႈ၊ လုင်းသြႃႇတေသူင်ႇပၼ်သူ။ 062-906-4327 ဢၼ်ၼႆႉ ဢမ်ႇလီၶႃႈ။ ၸိုဝ်ႈဝႃႈ ၸၢႆးၸၢႆးၼႆႉ မၢႆၽူင်းဢမ်ႇလီၶႃႈ၊ ဢမ်ႇလီၶႃႈ၊ ဢမ်ႇလီ။ 083-954-6287 ဢၼ်ၼႆႉ မီးငိုၼ်းၼမ်မႃးၼႆႉ။ 094-457-627 ဢၼ်ၼႆႉ ဢမ်ႇလီ။ 062-265349 ဢၼ်ၼႆႉ လီဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 061-981-6346 ဢၼ်ၼႆႉ မၼ်းလီ၊ ဢၼ်ၼႆႉၵေႃႈ မႆႈလီ၊ ဢၼ်ၼႆႉ မၼ်းလီၶႃႈ။ 095-148-3986 ၼႃႇ။ မီးလႆႈငိုၼ်း မီးၵႃႈလႂ် ႁႃႉ ႁၵ်ႉသူ၊ ၸိုဝ်ႈဝႃႈ ႁၵ်ႉသူ။ မီးလႂ် တူဝ်ငိုၼ်း မီးၵႃႈလႂ်၊ တူဝ်ငိုၼ်း ဢၼ်လုင်းသြႃႇလၢတ်ႈသူၼၼ်ႉ မီးၵႃႈလႂ်။ သူၵႂႃႇသိုဝ်ႉ ဢမ်ႇသိုဝ်ႉတူဝ်ငိုၼ်းမႃးလႄႈ။ ပေႃးၸႂ်ႉမၢႆၽူင်း ပၼ်ၸႂ်ႉမီးငိုၼ်းၼႃႇ။ 3663 4664 5669 9669 2442 2882 ၸိူဝ်းၼႆႉ ပိူၼ်ႈႁွင်ႉဝႃႈ မီးငိုၼ်းၼႃႇ။ ဢၼ်သူသိုဝ်ႉမႃးၼႆႉ မၼ်းမီးငိုၼ်း။ ႁၵ်ႉသူ ႁၵ်ႉသူ ႁၵ်ႉသူ။ 095-148-3986 မီးလႂ် ငိုၼ်းမီးၵႃႈလႂ်၊ ငိုၼ်းမီးၵႃႈလႂ် ငိုၼ်း။ ၵႂႃႇသိုဝ်ႉတူဝ်မီးငိုၼ်းၼေႃႈ၊ ၼႆၼႆၵေႃႈသိုဝ်ႉ၊ ပေႃးဢမ်ႇမီးငိုၼ်းၵေႃႈ ဢမ်ႇသိုဝ်ႉႁႄႉ ၼႃႇ။ သိုဝ်ႉမီးငိုၼ်းၵႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆ သိုဝ်ႉမီးငိုၼ်းၼႃႇ။ တူဝ်မီးငိုၼ်းၼႆႉ 4224 မီးငိုၼ်းၼႃႇ၊ 2882 မီးငိုၼ်းၼႃႇ၊ 5665 ၵေႃႈမီးငိုၼ်းၼႃႇ၊ 4664 ၵေႃႈမီးငိုၼ်းၼႃႇ၊ 3663 ၵေႃႈမီးငိုၼ်းၼႃႇ၊ 9669 ၵေႃႈမီးငိုၼ်းၼႃႇ၊ 289 ၵေႃႈမီးငိုၼ်းၼႃႇ၊ 789 သထေးလူင်ဢႃႉၼႃႇ၊ 789 သထေးလူင်၊ 289 ၼၼ်ႉၵေႃႈ သထေးၵႂႃႇၼႃႇ။ ႁၵ်ႉသူ ႁၵ်ႉသူ။ မၢႆၽူင်းၸဝ်ႈၼႆႉ မၼ်းမီးငိုၼ်းၼႃႇ၊ ၵႂႃႇသိုဝ်ႉဢၼ်မီးငိုၼ်းၼႃႇ ၵႂႃႇသိုဝ်ႉမႂ်ႇၼႃႇ။ ပေႃးမၼ်းမီးငိုၼ်းၵေႃႈ ဢမ်ႇလူဝ်ႇၸႂ်ႉဢႃႈ။ မိူဝ်ႈၼႆႉလႆႈ 9 မူင်းၶိုင်ႈ 9 မူင်းၶိုင်ႈၶႃႈဢႃႈ ၼႃႇ 9 မူင်းၶိုင်ႈၶႃႈ။ ႁဝ်းၶႂ်ႈၼႄပိုၼ်း ၽီပႂ်ႉငိုၼ်း ၽီပႂ်ႉၶမ်းၵႄႈၼႃႇ။ ပေႃးၽူႈလႂ်ၽႂ်ၶႂ်ႈလႆႈၵေႃႈ ၼိုင်ႈသူႇၼႆႉ 1200 ၼႃႇ၊ ၼိုင်ႈသူႇၼႆႉ 1200။ မၼ်းမီးၽီပႂ်ႉငိုၼ်း ၽီပႂ်ႉၶမ်း၊ မီးၼူၵိၼ်ၼူမ်းမႅဝ်း၊ လႄႈၵေႃႈ မီးတေႃႇ မီးမႅင်းပူၼႃႇ။ ပေႃးၽႂ်ၶႂ်ႈလႆႈၶူဝ်းသွင်ႇၼႃႇ ၵေႃႈလုင်းသြႃႇၵေႃႈဢဝ်မႃးဝႆႉဢႃႈ။ ဢၼ်ၼႄႉၼမ်းႁႂ်ႈသူမီးတႄႉ ဢၼ်ပႂ်ႉငိုၼ်းပႂ်ႉၶမ်းၼၼ်ႉၼႃႇ။ ပေႃးဝႃႈသိုဝ်ႉမိူဝ်းဝႆႉယဝ်ႉၼႆ တေလႆႈဢဝ်ဝႆႉတီႈငိုၼ်းႁဝ်းဢႃႈ။ ႁဝ်းဝႆႉငိုၼ်းၵႃႈလႂ်ၵေႃႈ ဝႆႉၵႃႈၼၼ်ႉၼႃႇ၊ ႁဝ်းဝႆႉၶမ်းၵႃႈလႂ်ၵေႃႈ ဝႆႉၵႃႈၼၼ်ႉၼႃႇ၊ ဝႆႉတီႈႁဝ်းဝႆႉငိုၼ်းဝႆႉၶမ်းၼႃႇ၊ ငိုၼ်းၼမ်ၶမ်းၼမ်ၶိုၼ်ႈမႃးၼႆဝႃႇ။ 0992927996။ ဢၼ်ၼႆႉမၼ်းလီ ဢၼ်ၼႆႉမၼ်းလီ ဢၼ်ၼႆႉမၼ်းမီး 27 ဢႃႈ၊ 27 72 ၼႆႉ မၼ်းၽၢၼ်ငိုၼ်းၼႃႇ။ ႁၵ်ႉသူ ႁၵ်ႉသူ ဢေႃႈၶႃႈ ဢေႃႈၶႃႈၼႃႇ။ ၵႂႃႇသိုဝ်ႉမႂ်ႇ မႃးၽုၵ်ႈ မႃးၽုၵ်ႈၵေႃႈ သိုဝ်ႉမႂ်ႇ။ 0465234265။ ၼႆႉၵေႃႈမီးငိုၼ်း၊ 65 ၼႆႉၵေႃႈသထေး၊ 42 ၵေႃႈမီးငိုၼ်းလီ တၢင်းႁၵ်ႉလီ၊ 65 ၵေႃႈသထေး၊ 46 ၵေႃႈမေႃ ၽႂ်ယူႇၸမ်ဢႃႈ ၵျေႃႇၸႂ်သိူဝ်းၸႂ် မီးငိုၼ်းၸွမ်းၼႃႇ။ ဢၼ်ၼႆႉၶႅမ်ႉမၼ်းၼႃႇ ၶႅမ်ႉမၼ်း။ 0465234265။ ဢၼ်ၼႆႉၶႅမ်ႉ ၶႅမ်ႉတႄႉတႄႉ ဢၼ်ၼႆႉ ဢၼ်ၼႆႉတႄႉ လီတႄႉတႄႉ။ 099071354။ ဢၼ်ၼႆႉၵေႃႈဢမ်ႇလီ ပႅတ်ႈႁႂ်ႈလႃႈ ဢမ်ႇလီလႃႈလႃႈ။ မႂ်ႇသုင်ၶႃႈ ပေႃႈသြႃႇၶူးမိူင်းလီ ယိၼ်းၸူမ်းတႄႉတႄႉၶႃႈဢေႃႈ တီႈလႆႈႁပ်ႉႁူႉၵႂၢမ်းသင်ႇသွၼ်။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ 0993416638။ ဢၼ်ၼႆႉတႄႉလီဢေႃႈၶႃႈ။ 63 ၼႆႉ တၢင်းႁၵ်ႉၵေႃႈလီ ငိုၼ်းၵေႃႈလီ။ မီးပီႈၼွင်ႉတႆးတၢင်းမိူင်းၶႄႇၵေႃႈ တႆးၼႂ်းမိူင်းၶႄႇၵေႃႈတူၺ်းဢၼ်ၼႆႉၼေႃႈ။ တႆးမိူင်းၶႄႇ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးမိူင်းၶႄႇၼႃႇ၊ ပီႈၼွင်ႉတႆးမိူင်းထႆး ပီႈၼွင်ႉတႆးမိူင်းတႆး ပီႈၼွင်ႉတႆးတၢင်းၵမ်ႇၽႃႇၼႃႇ၊ ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။ ဢၼ်ၼႆႉ ၽီပႂ်ႉငိုၼ်း ၽီပႂ်ႉၶမ်းၼႆႉ လူဝ်ႇမီးဝႆႉ ပေႃးဝႃႈမၼ်း ပိုၼ်းမၼ်းတႄႉတႄႉၼႆႉ မိူင်းၶႄႇၵေႃႈ ပိူၼ်ႈႁဵတ်းၵူဝ်းၵႂၢႆႇၼႃႇ၊ မိူင်းၶႄႇၼႆႉႁဵတ်း ပိူၼ်ႈဝႃႈ เทพเจ้าแห่งโชคลาภ ၼႆဝႃႈ။ ၵူၼ်းၶႄႇၶဝ်တႄႉ ၵႂၢမ်းၶႄႇၶဝ်တႄႉ ၶဝ်ဝႃႈ သိၼ်ႇၸီႇဢေႇ ၼႆဝႃႈ။ လူဝ်ႇမီး ၼႂ်းမိူင်းၼေႇပၢၼ်ႇၼႆႉ ပိူၼ်ႈႁဵတ်းဝႆႉ ႁၢင်ႈၶၢဝ်ၶၢဝ် ပီးပီး ၼုမ်ႇၼုမ်ႇ ၼႃႇ၊ ၸဝ်ႈလဵဝ်ၵၼ်ၵႃႈ ၸဝ်ႈၼႆႉၵႃႈ။ ၼႂ်းမိူင်းဢိၼ်းတီးယႃးသမ်ႉ ပဵၼ်ၵူၼ်းပီးပီး ၶၢဝ်ၶၢဝ် တူဝ်ယႂ်ႇယႂ်ႇ ပဵၼ်ၸဝ်ႈၼႆႉၵႃႈ။ ၵူၺ်းၵႃႈ မိူင်းထႆးသမ်ႉႁဵတ်းမဵဝ်း ႁၢင်ႈတႄႉဢမ်ႇမိူၼ်ၵၼ်။ ပေႃးဝႃႈ ပေႃးတႆးႁဝ်းႁဵတ်းၵေႃႈ ႁဵတ်းထႅင်ႈမဵဝ်းၵႃႈ။ ပေႃးတႆးႁဵတ်းၵေႃႈ တေမိူၼ်တႆးၼၼ်ႉၼႃႇ၊ ပေႃးထႆးႁဵတ်းၵေႃႈ မိူၼ်ထႆးၼၼ်ႉၼႃႇ၊ ပေႃးၶႄႇႁဵတ်းၵေႃႈ မိူၼ်ၶႄႇၼၼ်ႉၼႃႇ၊ ပေႃးၵလႃးဢိၼ်းတီးယႃးႁဵတ်းၵေႃႈ မိူၼ်ၵလႃးၼၼ်ႉ။ မၼ်းပဵၼ်ၽီပႃးလဵဝ်ၵၼ်၊ မၼ်းပဵၼ်ၽီၸဝ်ႈလဵဝ်ၵၼ်။ သူတူၺ်းဢဝ် ၽြႃးပဵၼ်ၸဝ်ႈၼႆႉလႃႈ၊ ၽြႃးပဵၼ်ၸဝ်ႈၼႆႉ မီးသူလဵဝ်ဝႆႉ။ ၵူၺ်းၵႃႈ ပေႃးပိူၼ်ႈၵလႃးႁဵတ်းၼႆ ၵွင်ႈၶူႈလင်ၵေႃႈ မိူၼ်ၵလႃးဝႆႉၼႃႇ။ ပေႃးမၢၼ်ႈႁဵတ်းၵေႃႈ ၼႃႈတႃၵေႃႈ တၢင်ႇလိူမ်ႈလိူမ်ႈ မိူၼ်မၢၼ်ႈဝႆႉ။ ၽြႃးမၢၼ်ႈၵေႃႈ မိူၼ်မၢၼ်ႈလီလီ။ ပေႃးတႆးႁဵတ်းၵေႃႈ မိူၼ်တႆးဝႆႉၼႃႇ လီဢၢမ်းၵႄႈ။ ပေႃးထႆးႁဵတ်းသမ်ႉ ႁၢင်ႈလီၼႃႇ၊ ထႆးၼႆႉ ႁၢင်ႈလီၵႄႈ၊ ၶဝ်ႁဵတ်းၽြႃး ႁၢင်ႈလီၵႄႈၼႃႇ။ ထႆးၼႆႉ ၶဝ်ႁဵတ်း ပုတ်ႉထၸိၼရၢတ်ႈ။ လုင်းသြႃႇၵေႃႈ လႆႈလူႇမိူဝ်းမိူင်းတႆး၊ ပိူၼ်ႈတေပၢင်းမိူဝ်းမိူင်းတႆး။ လုင်းသြႃႇၵေႃႈ ႁူမ်ႈလူႇ 3000။ ၽြႃးပဵၼ်ၸဝ်ႈၼႆႉ တေမိူဝ်းမီးတီႈမိူင်းတႆးႁဝ်း လွႆလႅမ်။ ပုတ်ႉထၸိၼရၢတ်ႈ သုင်ဝႃႈ ၵၢင်ပဵၼ်လၢၼ်ႉၼႃႇ၊ လၢၼ်ႉငိုၼ်းထႆးၼႃႇ၊ ပိူၼ်ႈဢဝ်မိူဝ်းၵႂႃႇ၊ ပိူၼ်ႈဢဝ်မိူဝ်းလူႇဝႆႉတီႈမိူင်းတႆးႁဝ်း။ ယွၼ်းႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆးၶႃႈၼႃႇ။ လုင်းသြႃႇၵေႃႈ ယွၼ်းၸိူင်ႉၼၼ်ၼႃႇ၊ ယွၼ်းသူးႁႂ်ႈၽြႃးၸွႆႈ ႁႂ်ႈမိူင်းတႆး ၵတ်းယဵၼ်မိူၼ်ၼင်ႇမိူင်းထႆးၶႃႈ။ သႃႇထု သႃႇထု။ လုင်းသြႃႇၵေႃႈ ဝႆႈသူးတွင်းႁႂ်ႈယွၼ်းၸိူင်ႉၼၼ်ၼႃႇ။ ၽြႃးပဵၼ်ၸဝ်ႈၶႃႈ မိူဝ်းၸွႆႈမိူင်းတႆး ႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆးသေၵမ်းၶႃႈ။ ႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈ။ သႃႇထု သႃႇထု သႃႇထုၼႆႉ လုင်းသြႃႇၵေႃႈ လူႇ 3000 ၵေႃႈလူႇ ၵႃႈၶၼ်လၢၼ်ႉ ပိူၼ်ႈႁူမ်ႈၵၼ်ႁေ ပိူၼ်ႈၸူႉၵၼ်ၵၼ်ႁေ သိုဝ်ႉ ပိူၼ်ႈသိုဝ်ႉမႃး မိူဝ်ႈလဵဝ်ၼႆႉ ဢဝ်မိူဝ်းၼႃႇ မိူဝ်းႁွတ်ႈမိူင်းတႆး မိူဝ်းယူႇဝႆႉတီႈမိူင်းတႆး မိူဝ်းယူႇဝႆႉၵျွင်းလူင် လွႆလႅမ်ၼႃႇ မိူင်းတႆးႁဝ်းၼႃႇ။ ၽြႃးမျၢတ်ႈ ၽြႃးမျၢတ်ႈ ဝၢၼ်ႈမိူင်းၼႆႉ ပေႃးတေလီယဝ်ႉၼႆ မီးၽြႃးမျၢတ်ႈမႃးတင်ႈ ၽြႃးမျၢတ်ႈၶဝ်ႈမႃးတင်ႈ။ မိူင်းထႆးၼႆႉ ႁဵတ်းသင်လႄႈလီၼႆႉ မိူင်းထႆးၼႆႉ မီးၽြႃးမျၢတ်ႈ ၽြႃးသႅင်ၶဵဝ်။ ၽြႃးသႅင်ၶဵဝ်ၼၼ်ႉ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၽြႃးၵႅဝ်ႈၼႃႇ မီးတီႈမိူင်းၵွၵ်ႇၼႆႉ။ ၵျွင်းဢၼ်ပိူၼ်ႈၵႆႉၵႂႃႇလူႇၵႂႃႇဝႆႈ ပိူၼ်ႈႁွင်ႉဝႃႈ ဝတ်ႉၽြႃးၵႅဝ်ႈၼႃႇ။ ၵႂၢမ်းထႆးၼႆႉ ၵႅဝ်ႈၼႆႉ ပွင်ႇဝႃႈ သႅင်ၶဵဝ်ၼၼ်ႉၼႃႇ။ ၶဝ်မီးၽြႃးလီ မိူင်းထႆးၼႆႉ တႄႉဝႃႈ မိူင်းၶဝ်ၼႆႉ ဢမ်ႇလူႉဢမ်ႇလႅဝ်ပွၵ်ႈ။ သိုၵ်းၵမ်ႇၽႃႇပွၵ်ႈၼိုင်ႈၵေႃႈ ဢမ်ႇလူႉ၊ သိုၵ်းၵမ်ႇၽႃႇပွၵ်ႈသွင်ၵေႃႈ ဢမ်ႇလူႉ။ မိူင်းထႆးၼႆႉ ဢမ်ႇပဵၼ်သိုၵ်း ဢမ်ႇပဵၼ်သိူဝ်ၼႃႇ။ ပေႃးဝႃႈ ၶဝ်မီးၽြႃးလီ၊ ၽြႃးလီၶဝ်ၼႆႉ မီးတီႈမိူင်းၵွၵ်ႇဝႃႈ။ ၽြႃးထႆးၼႆႉ ၸိုဝ်ႈဝႃႈ ၽြႃးသႅင်ၶဵဝ်ၼႆႉ ၵႂၢမ်းတႆး ၵႂၢမ်းထႆးၶဝ်တႄႉ ၶဝ်ႁွင်ႉ ဝတ်ႉၽြႃးၵႅဝ်ႈၼႆဝႃႈ။ ပေႃးပဵၼ်ၵႂၢမ်းထႆးတႄႉ တႄႉဝႃႈ တႆးႁွင်ႉ ၵျွင်းၽြႃးသႅင်ၶဵဝ်။ မၼ်းမီးၽြႃးလီ ၽြႃးမျၢတ်ႈ။ တႄႉဝႃႈ မိူင်းထႆးၼႆႉ ၵူၼ်းမိူင်းၵေႃႈၵျေႃႇ ၵူၼ်းမိူင်းၵေႃႈသထေးၼႃႇ ၵူၼ်းမိူင်းၵေႃႈၵတ်းယဵၼ်ၼႃႇ။ ဢၼ်တီႈ ၶုၼ်ၽီပႂ်ႉငိုၼ်းပႂ်ႉၶမ်းၼႆႉ မိူဝ်ႈပဵၼ်ၵူၼ်းၼႆႉ ၼင်ႈတြႃးတီႈဝႃႈ ၼင်ႈတြႃး ၼင်ႈတြႃး ၶဝ်ႈၵေႃႈဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ် ၼင်ႈသမ်ႉပေႃး ၼင်ႈၵမ်ႇမထၢၼ်းၼႆႉၼႃႇ ၼင်ႈသမ်ႉပေႃးလႆႈတြႃး။ ၽိူဝ်ႇလႆႈတြႃးၼႆႉ မၼ်းၵေႃႈ ပွင်တွင်ႉမႆႈၼႆႉၵေႃႈ သုတ်ႇၵိၼ်ၼႂ်းလူမ်းၼႃႇ သုတ်ႇၵိၼ်ႁႂ်ႈယူႇလႆႈဢႃႈ။ ပေႃးသုတ်ႇလူမ်းမႃးၵေႃႈ ဢိမ်ႇၵူႈမဵဝ်းဢႃႈ။ ႁဵတ်းၸိူင်ႉၼၼ်ၼႆ ယွၼ်းသူးဝႃႈ ၶႃႈတေယွၼ်းသူး ဢမ်ႇထဝ်ႈဢမ်ႇတၢႆသေပွၵ်ႈ။ ယွၼ်းသူးဢမ်ႇထဝ်ႈဢမ်ႇတၢႆပွၵ်ႈ။ ၼင်ႈႁႂ်ႈယွၼ်းသူးမဵဝ်းလဵဝ်ၼၼ်ႉၼႃႇ။ ၵေႃႈၼႆ ၶုၼ်သၢင်ၶဝ် ၶုၼ်သၢင်ပႅမ်ႇမႃႇၶဝ် ၶုၼ်သိၵျႃးၶဝ် လူင်းမႃးပၼ်ၽွၼ်းမၼ်းဝႃႈ ၸၢႆးဢွၼ်ႇၼႆႉ ၶတ်းၸႂ်ၼင်ႈသမႃႇထိ ၶတ်းၸႂ်ၼင်ႈတြႃး မႃးၵေႃႈလၢႆပီဢႃႈ မိူဝ်ႈၼႆႉလႆႈဢွင်ႇဢႃႈ လႆႈဢႃႈ သူးဢၼ်ၸဝ်ႈၶႃႈလႆႈၼၼ်ႉ တင်ႈတႄႇၼႆႉၵႂႃႇ ၸဝ်ႈၼႆႉလႆႈပဵၼ်ၶုၼ် ပေႉၽီတင်းသဵင်ႈ ပေႉၽီၵူႈမဵဝ်းၵူႈမဵဝ်းတင်းသဵင်ႈ ယဝ်ႉၵေႃႈ ၸဝ်ႈတေဢမ်ႇထဝ်ႈဢမ်ႇတၢႆသေပွၵ်ႈ ၵႂႃႇပဵၼ်ၵႅဝ်ႈသႅင်ငိုၼ်းၶမ်း ၼိူဝ်လိၼ်ၼႂ်းလိၼ်ၼႆႉ ၸဝ်ႈႁဝ်းဢုပ်ႉပိူင်ႇတင်းမူတ်းၼႃႇ။ ၽူႈလႂ်မႃးဝႆႈၸဝ်ႈႁဝ်း ၵေႃႉလႂ်ပဵၼ်ၵူၼ်းလီၼႃႇ ၵူၼ်းလႂ်ပဵၼ်ၵူၼ်းလီၵေႃႈ ၸဝ်ႈမႃးပၼ်ထွၵ်ႈပၼ်လႃႈ တေလႆႈမၢၵ်ႈ တေလႆႈမီး မၼ်းလႆႈႁပ်ႉၽွၼ်းဝႆႉတီႈၶုၼ်သိၵျႃးၶဝ် ၶုၼ်ၽီၶုၼ်သၢင်ၶဝ်ပၼ်ဝႆႉၸိူင်ႉၼၼ်။ တႄႉဝႃႈၼႃႇ လုင်းသြႃႇမီး ပေႃးၽူႈလႂ်ၽႂ်ၶႂ်ႈၵူဝ်းၵႂႆႇ ၶႂ်ႈဢဝ်မိူဝ်းဝႆႉၼႆၵေႃႈ မႃးထူဝ်းသင်ႇမႃးၼႃႇ လုင်းသြႃႇတေသူင်ႇပၼ်ၼႃႇ။ ၼိုင်ႈဢၼ်ၼႆႉ 1200 ပေႃးဢၼ်ယႂ်ႇ 1500 ဢၼ်လဵၵ်ႉ 1200 ၼႃႇ။ ၼႆႉမႃးထႅင်ႈပိူဝ်းၼေႃႈ မႃးထႅင်ႈဢၼ်ၼေႃႈ။ မၢႆၽူၼ်းၵေႃႈၼႆႉၶႃႈ 093 290 3211 ဢၼ်ၼႆႉမၼ်းလီၶႃႈ လီ 03 ၵေႃႈဢမ်ႇလီ 21 ၵေႃႈဢမ်ႇလီ။ ဢၼ်တိတ်းတူဝ်ဢမ်ႇလီၵေႃႈ ပီႈၼွင်ႉၶဝ်ၵေႃႈႁူႉဝႆႉဝႃႈ 1221 ၼႆႉမၼ်းလီ၊ 1331 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီၼႃႇ 1 ၼႆႉ။ ပေႃးတူဝ် 2 ၵေႃႈ 2772 ၵေႃႈဢမ်ႇလီၼႃႇ၊ 2112 ၵေႃႈဢမ်ႇလီၼႃႇ။ ပေႃးတူဝ်သၢမ်ၵေႃႈ 3772 3773 ၵေႃႈဢမ်ႇလီ၊ 3113 ၵေႃႈဢမ်ႇလီၼႃႇ။ ပေႃးတူဝ်ႁူၵ်းၵေႃႈ 6776 ၼႆႉၵေႃႈ ဢမ်ႇလီၼႃႇ။ ယႃႇပေၸႂ်ႉၼႃႇ။ 1221 တၢင်းႁၵ်ႉဢမ်ႇလီၼႃႇ။ 1331 ၸႂ်မႆႈ ၸႂ်ၵျၢမ်း တေႃးသယႂ်ႇ ၸႂ်ပိတ်း ၸႂ်လမ်ငၢႆႈၼႃႇ။ 1881 ၺႃးလႅၼ်ၼႃႇ။ မႃးထႅင်ႈယဝ်ႉ 062 8561 586 ဢၼ်ၼႆႉလီ။ 094 325 6347 ဢၼ်ၼႆႉၵေႃႈလီၶႃႈ။ ဢၼ်ၼႆႉလီ လီတင်းသွင်ဢၼ်ၶႃႈ၊ လီတင်းသွင်ဢၼ်။ ပေႃးႁဝ်းမီးဢၼ်လီ ဢၼ်လီၸွႆႈႁဝ်းၼႆႉၼႃႇ ႁဝ်းႁဵတ်းသင်ၵေႃႈငၢႆႈၼႃႇ ႁဵတ်းသင်ၵေႃႈငၢႆႈ ၵႂႃႇယူႇတီႈလႂ်ၵေႃႈလွတ်ႈၽေးၼႃႇ ႁဵတ်းၵၢၼ်တၢင်းၵႃႉၵေႃႈဢွင်ႇ။ ၵူၼ်းႁဝ်းၼႆႉ ပေႃးၶႂ်ႈပဵၼ်သထေးၼႆ လူဝ်ႇမေႃၵႃႉမေႃၶၢႆၼႃႇ လူဝ်ႇလႆႈမေႃလိၵ်ႈ မေႃလိၵ်ႈၵေႃႈ မေႃၵႃႉမေႃၶၢႆၼႃႇ ၸဵဝ်းပဵၼ်သထေးၼႃႇ။ 031 96 4249 ၼႃႇ။ ဢၼ်ၼႆႉတႄႉ ဢမ်ႇတၵ်ႉသဵင်ဢႃႉ ၼႃႇ ဢမ်ႇတၵ်ႉသဵင်ဢႃႉ ပၼ်ၸႂ်ႉၵႂႃႇၼႆႉလႄႈၼေႃႈ ပၼ်ၸႂ်ႉၵႂႃႇၼႆႉ 0944 060 76 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈ 0944 060 764 ဢၼ်ၼႆႉမၼ်းလီ 082 911 789 ႁိုဝ် မိူဝ်ႈၼႆႉ မီးပီႈၼွင်ႉတႆးၶဝ်ၵေႃႈ သိုဝ်ႉ 789 မႃးႁႂ်ႈၵေႃႉႁႂ်ႈ ပေႃးၽႂ်မီး 789 ၼႆ ပဵၼ်သထေး ၸိုဝ်ႈဝႃႈ ႁွမ်ႁၢင်ႈၼၼ်ႉ ႁွမ်သင်ႁူႉ မေႃႁွင်ႉ ႁွမ်ၼုတ်ႉၼႆႉ ပီႈၼွင်ႉတႆးၼႆႉ ပေႃးသိုဝ်ႉလႆႈ 789 လႆႈ ပၢင်ဝၢင်းပဵၼ်သထေးဝႃႈ ပဵၼ်သထေးတႄႉတႄႉ ပေႃးၽႂ်မီး 789 ၼႆႉၼႃႇ။ ပီႈၼွင်ႉတႆးၼႆႉ လုင်းသႃႇႁၼ်မီး ၵူၼ်းၵႃလိ ၵုၼ်ႁဵင် သၢမ်ၵေႃႉ၊ ၵူၼ်းပၢင်လူင် ၵေႃႉၼိုင်ႈ၊ ၵူၼ်းတႃႈၶီႈလဵၵ်း ၵေႃႉၼိုင်ႈ၊ ၵူၼ်းမိူင်းသူႈ သွင်ၵေႃႉ၊ လႄႈၵေႃႈ မီးမွၵ်ႈ 10 ၼႆၵႃႈ 789 ၼႆႉ။ ပီႈၼွင်ႉတႆး ဢၼ်ၵႂႃႇသိုဝ်ႉ 789 ၼႆႉ မီးမွၵ်ႈပႆႇထိုင် 10 ယူႇ။ 094 7411 017 ဢၼ်ၼႆႉမၼ်းလီၶႃႈ။ ယိၼ်းၸူမ်းၸွမ်းပေႃႈသြႃႇယဝ်ႉ။ 094 943 9152 ဢၼ်ၼႆႉလီယဝ်ႉၶႃႈ ဢၼ်ၼႆႉလီယဝ်ႉ။ 789 ၼႆႉ လီမီး တႄႇဝႃႈမၼ်း ၵႃႈယႂ်ႇၼႃႇ တေႃႈလဵဝ်ၼႆႉၼေႃႈ ၵႃႈယႂ်ႇၼႃႇ။ 099 353 9358 ဢၼ်ၼႆႉၼႆႉ ၸႂ်ႉလႆႈၶႃႈ ၸႂ်ႉလႆႈဢႃႈ။ ၸႂ်ႉၵေႃႈလီဢႃႈၼႃႇ။ 099 353 9358 ဢၼ်ၼႆႉလီၶႃႈ။ 061-725-4198 ဢၼ်ၼႆႉဢမ်ႇလီ၊ 72 ၼႆႉဢမ်ႇလီၶႃႈ။ 099-353-9358 ဢၼ်ၼႆႉလီၶႃႈ။ 094-428 428 ၼႆႉ မီးငိုၼ်းၼမ်မႃးၼႆႉ။ ၶုၼ်းၶူးသြႃႇႁဝ်းဝႃႈ သြႃႇႁဝ်းဝႃႈ 428 ၼႃႇ 328 ၼႃႇ 782 ၼႃႇ သၢမ်ဢၼ်ၼႆႉ မီးငိုၼ်းၼမ်ၸႃႉ။ 428-328-782 ၼႃႇ သၢမ်ဢၼ်ၼႆႉ မီးငိုၼ်းၼမ်ၸႃႉၼႃႇ တႅမ်ႈဝႆႉလႃႈ။ ပေႃးၵႂႃႇႁၼ်ၵႃႈလႂ်ၵေႃႈ ႁႃသိုဝ်ႉၵမ်းလဵဝ်ၼႆႉ။ ဢၼ်ၼႆႉ သြႃႇႁဝ်းလၢတ်ႈဝႆႉၼႆႉ 428 ၼေႃႈ 428-328-782 ၼႃႇ 782 ဢၼ်ၼႆႉ မီးငိုၼ်းၼမ်ၸႃႉ။ 094-282-5388 ဢၼ်ၼႆႉၵေႃႈလီၶႃႈ။ 282 ၼႆႉ မီးငိုၼ်းၼမ်ဢႃႈ။ 089-784-7749 ၵေႃႈၸႂ်ႉလႆႈ ၼႆႉၵေႃႈၸႂ်ႉလႆႈ။ 063-491-5262 ၸႂ်ႉလႆႈဝႃႈၼႃႇ ၸႂ်ႉလႆႈၶႃႈ။ ၵူၺ်းၵႃႈ ပေႃးၶႂ်ႈမီးငိုၼ်းၼမ်ၼမ်ၼႆႉ တႅမ်ႈဝႆႉ ဢၼ်ၼုသြႃႇလၢတ်ႈမိူဝ်ႈၵႆႈၼႆႉ။ ဢၼ်ၼႆႉ ယင်းဢမ်ႇပေႃးသူႈၶုၵ်းၸႂ်လႆႈၼႃႇ။ 782 ၼႃႇ 782-328-328 428 428 ၼႃႇ ဢၼ်ၼႆႉ မီးငိုၼ်းၼမ်ဢႃႈ။ တႅမ်ႈဝႆႉၶႃႈၼႃႇ ပေႃးႁၼ်ၵေႃႈ သိုဝ်ႉၵမ်းလဵဝ်ၼႃႇ။ ပေႃးၶႂ်ႈလႆႈတီႈလုင်းသြႃႇၼႆႉ လႆႈၵူႈမဵဝ်း သင်ႇမႃးလႃႈၼႃႇ။ လုင်းသြႃႇဢဝ်ပၼ်လႆႈၵူႈမဵဝ်း လႆႈၵူႈတူဝ်ၼႃႇ။ ပေႃးဢၼ်ၶႅမ်ႉၶႅမ်ႉၵေႃႈ ၵႃႈယႂ်ႇ 087-391-038 ဢၼ်ၼႆႉမၼ်းလီၶႃႈ။ ဢၼ်ၼႆႉမၼ်းလီ ဢၼ်ၼႆႉမၼ်းလီၶႃႈ။ 73 ၵေႃႈဢမ်ႇလီ၊ 31 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ။ 09-529 ၼႃႇ 095-529-9966 ၼႃႇ။ ဢၼ်ၼႆႉလီၶႃႈ လီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 099-361-6893 ဢၼ်ၼႆႉလီဢႃႈ ဢၼ်ၼႆႉလီဢႃႈၶႃႈ။ မိူဝ်ႈၵႆႈလၢတ်ႈလွင်ႈ ၽီပႂ်ႉငိုၼ်း ၽီပႂ်ႉၶမ်းၼႃႇ။ ဢၼ်ၼႆႉ လူဝ်ႇမီးၵူႈၵေႃႉ လူဝ်ႇမီးၵူႈၵေႃႉ ၵူႈၵေႃႉၼႃႇ ၵူၼ်းႁဝ်းၼၼ်ႉၼႃႇ။ ႁမ်ႉ လူဝ်ႇဢဝ်ဝႆႉၸွမ်းတီႈႁဝ်းဝႆႉငိုၼ်းဝႃႈ၊ ငိုၼ်းႁဝ်းဝႆႉၵႃႈလႂ်ၵေႃႈ ႁဝ်းဝႆႉၵႃႈၼၼ်ႉၼႃႇ၊ ၶမ်းႁဝ်းဝႆႉၵႃႈလႂ် ႁဝ်းဝႆႉၵႃႈၼၼ်ႉၼႃႇ။ ဢၼ်ၼႆႉလီၼႃႇ။ လုင်းသြႃႇတေပၼ်ပႃးၵႃႇထႃႇ လီၵႄႈၼႃႇ။ မိူဝ်ႈၼႆႉလႆႈၶၢႆယူႇ၊ မိူဝ်ႈၼႆႉပိူၼ်ႈမႃးသိုဝ်ႉၵႂႃႇမွၵ်ႈ 10 ပၢႆဢႃႈ၊ မိူဝ်ႈၼႆႉၵူၼ်းမႃးဢဝ်ၵႂႃႇမီး 10 ပၢႆဢႃႈ။ ၵူၼ်းဢဝ်ၼမ်မိူၼ်ၵၼ်ၼႆလႄႈ ပီႈၼွင်ႉတီႈဢၼ်ယူႇၸမ်လုင်းသြႃႇတႄႉ ပိူၼ်ႈမႃးဢဝ်ၵၼ်ဢႃႈၼႃႇ။ ပေႃးဝႃႈပဵၼ်ၶွင်ပိူၼ်ႈႁဵတ်းမႃးလီၼႃႇ။ ၼႂ်းသိုၵ်းပိုၼ်းၵေႃႈလီၼႃႇ၊ ပိုၼ်းမီးၼႂ်းပႅတ်ႇၵၢတ်ႇသၢမ်ၵွင်၊ မၼ်းမီးမႃးပိုၼ်းၽြႃးပဵၼ်ၸဝ်ႈပုၼ်ႉၼႃႇ။ 099-361-6893 ဢၼ်ၼႆႉၶႅမ်ႉဢႃႈ လွတ်ႈၵႂႃႇ။ 094-883-9464 ဢၼ်ၼႆႉၶႅမ်ႉၶႃႈ လီယဝ်ႉၶႃႈ။ 094-859-6396 ဢၼ်ၼႆႉၶႅမ်ႉဢႃႈၶႃႈ။ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းယဝ်ႉၶႃႈ။ ပေႃးၼႂ်းၵႃႈၼႃႈၼႆႉ ၸႂ်ႉမၢႆၽူင်းဢၼ်လီၼႃႇ ၸႂ်ႉမၢႆၽူင်းဢၼ်လီ ယဝ်ႉၵေႃႈ မၼ်းတေပဵၼ်သထေးၵူၺ်း။ ထႅင်ႈ 3 လိူၼ် ထႅင်ႈ 6 လိူၼ် ၵူၼ်းတႆးႁဝ်းတေရူၺ်းၵူၺ်း။ ထႅင်ႈ 3 ပီ ထႅင်ႈ 6 ပီ တႆးႁဝ်းၵေႃႈပဵၼ်သထေးဢႃႉ။ 095034231 ဢၼ်ၼႆႉမၼ်းလီ မၼ်းလီၶႃႈ။ 094428 ဢၼ်ၼႆႉ မိူဝ်ႈၵႆႈ ပေႃးသမ်ႉဝႃႈ 428 မီးငိုၼ်းၼမ်ၼႆ ၶိုၼ်းတႅမ်ႈမႃးထႅင်ႈၵမ်း 428 မီးငိုၼ်းၼမ်ဢႃႉ 88569 ၼႃႇ မီးငိုၼ်းၼမ်ဢႃႉ ၵေႃႉၼႆႉ မီးငိုၼ်းၼမ်ဢႃႉ။ ပေႃးၽႂ်ၸႂ်ႉမၢႆၽူင်းလီၼႆ မီးငိုၼ်းၼမ်တႄႉတႄႉၼႃႇ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယုမ်ႇလုင်းသြႃႇလႃႈၼႃႇ ယုမ်ႇလုင်းသြႃႇလႃႈ။ ပေႃးဝႃႈ ပေႃးမိူဝ်ႈလၢတ်ႈတူဝ်ၼႆႉၵေႃႈ လူဝ်ႇလႆႈယုမ်ႇဢႃႉ ၼႃႇ။ ပေႃးသူယုမ်ႇႁႂ်ႈႁဵတ်းၸွမ်းၼႆ သူၵေႃႈပဵၼ်သထေးဢႃႉ။ ၽႂ်ၵေႃႈမုင်ႈမွင်း ၽႂ်ၵေႃႈၶႂ်ႈပဵၼ်သထေးၼႃႇ။ ပေႃးဝႃႈ ပေႃးၸႂ်ႉမၢႆၽူင်းလီ လူတ်ႉၵေႃႈဢမ်ႇၽႃႇ ၵႃးၵေႃႈဢမ်ႇၽႃႇ ၵႂႃႇတၢင်းလႂ်ၵေႃႈလွတ်ႈၽေး ယူႇလီၵိၼ်ဝၢၼ် ႁူင်းယႃၵေႃႈဢမ်ႇလႆႈၶိုၼ်ႈ ပေႃးၼႆၵေႃႈလႆႈၵဵပ်းငိုၼ်းႁွမ်ငိုၼ်းၼႃႇ ၼႃႇ။ ပေႃးမၢႆၽူင်းဢမ်ႇလီၼႆ ယေႃးၵႃႇၼမ်ၼႃႇ။ လွၼ်ႉတႆးတီႈၵဵင်းမႆႇၼႆႉ ပေႃးၶဝ်မီးလုၵ်ႈမီးလၢင်းၼႆ လုၵ်ႈၶဝ်ၵေႃႈတူင်း မႄႈၶဝ်ၵေႃႈဢမ်ႇလႆႈၵႂႃႇႁဵတ်းၵၢၼ် ပေႃႈသမ်ႉလႆႈႁဵတ်းၵၢၼ်ၵေႃႉလဵဝ်ၵူၺ်း မႃးယႃတူဝ် မႃးၸူးလုင်းသြႃႇယႃ ၵမ်ႈၽွင်ႈၵေႃႈမႃးၶျႃႉတူင်း ၵမ်ႈၽွင်ႈၵေႃႈမႃးယႃ မႃးၶျႃႉၼမ်ႉမၼ်း။ လုင်းသြႃႇထၢမ်ဝႃႈ ၼမ်ႇပၢတ်ႈၽူင်းသူ မၢႆၽူင်းသူၼႆႉ မီးၸိူင်ႉႁိုဝ်ၽွင်ႈ ၼႃႇ ထၢမ်တင်းသွင်ၵေႃႉၽူဝ်မေး။ ပေႃးမၼ်းဢမ်ႇလီၼႆၼႃႇ လုင်းသြႃႇလႅၵ်ႈပၼ်ၶဝ် လႅၵ်ႈပၼ်မၢႆၽူင်းၶဝ် ၼႃႇ ယဝ်ႉၵေႃႈ ၶျႃႉတူင်းပၼ်လုၵ်ႈၶဝ် ႁွႆႈပၼ်လၵ်းၽွႆးႁေ ဢဝ်ၶုၼ် ၸဝ်ႈၶုၼ်ဢၼ်ပႂ်ႉငိုၼ်းၶမ်းၼႆႉ ပၼ်ထႅင်ႈသူႇၼိုင်ႈ ႁွႆႈၶေႃးမိူဝ်းၵႂႃႇ ႁွႆႈၶေႃးလွၼ်ႉမိူဝ်းၵႂႃႇ။ ပေႃးဝၢႆးႁဵတ်းၼၼ်မႃးၼႆ ပေႃးၽၢၼ်ႇမႃး 3 လိူၼ် 4 လိူၼ်ၼႆ ၶဝ်ၶိုၼ်းမႃးလၢတ်ႈဝႃႈ တင်ႈတႄႇမႃးၶျႃႉၼမ်ႉမၼ်း တင်ႈတႄႇမႃးၶျႃႉတူင်းတီႈလုင်းသြႃႇၼႆႉ မၼ်းပဵၼ်ထႅင်ႈႁႂ်ႈပွၵ်ႈဢဝ်ဝႃႈ တေႃႈလဵဝ်ၼႆႉလီယဝ်ႉ ပေႃႈမႄႈၵေႃႈလီ ၽူဝ်ၵေႃႈလီ မေးၵေႃႈလီ လုၵ်ႈလၢင်းၵေႃႈလီၼႆ ပိူၼ်ႈဝႃႈၼၼ်ၼႃႇ။ ပေႃးဝႃႈလုင်းသြႃႇလႅၵ်ႈပၼ်မၢႆၽူင်းၶဝ်ၼႃႇ ပေႃးလႅၵ်ႈမၢႆၽူင်းဢဝ်ၵေႃႈ ၽူဝ်ၵေႃႈလႅၵ်ႈ မေးၵေႃႈလႅၵ်ႈ ယဝ်ႉၵေႃႈ ႁွႆႈပၼ်လၵ်းၽွႆးတီႈလုၵ်ႈၶဝ် ဢဝ်ၶုၼ်ၽီဢၼ်ပႂ်ႉငိုၼ်းၶမ်းၼႆႉ ႁွႆႈပၼ်မိူဝ်းသူႇၼႃႇ ၶဝ်ၵေႃႈလႆႈမိူဝ်းၵႂႃႇ။ လုင်းသြႃႇၵေႃႈဝႃႈ ၵဵပ်းဝႆႉလီလီၼႃႇ ႁွႆႈပၼ်လုၵ်ႈပၼ်လၢင်းသူယဝ်ႉ ပေႃးတူၵ်းၵေႃႈ ၶိုၼ်းၵဵပ်းသႂ်ႇၽႅၼ်ႇႁႂ်ႈၸွၵ်းဝႆႉၼႃႇ ဝႆႉၸပ်းငိုၼ်းသူၼႃႇ လၢတ်ႈၸိူင်ႉၼၼ်။ ၵူၼ်းဢၼ်ယူႇၸမ်လုင်းသြႃႇၼႆႉ ၶဝ်လႆႈၼမ်ဢႃႉ။ ၸိူဝ်းသူယူႇၵႆၵေႃႈ ပီႈၼွင်ႉႁဝ်းၸိူဝ်းယူႇၵႆၵေႃႈ ထူဝ်းမႃးသင်ႇတီႈလုင်းသြႃႇၼႃႇ ထူဝ်းမႃး ၶႂ်ႈလႆႈမၢႆၽူင်းဢၼ်လီဢေႃႈ ၶႂ်ႈလႆႈမၢႆၽူင်းဢၼ်မီးငိုၼ်းဢေႃႈ ၼႆၵေႃႈ ထူဝ်းမႃးထၢမ်လုင်းသြႃႇ ထူဝ်းမႃးသင်ႇတီႈလုင်းသြႃႇ လုင်းသြႃႇတေသူင်ႇပၼ်ထိုင်တီႈယူႇသူၼႃႇ ၼႃႇ။ တင်းပပ်ႉလိၵ်ႈႁေ ပႅၵ်ႉၵတိင်ႇႁေ ၵျၢမ်းၼွၼ်းၽၼ်ႁေ ၵႂၢမ်းဝႆႈၽြႃးႁေ ၼႃႇ တေပၼ်ၸွမ်းၵူႈၵေႃႉၼႃႇ။ သိုဝ်ႉမၢႆၽူင်းၵေႃႈထႅမ်ၸွမ်း သိုဝ်ႉၸဝ်ႈပႂ်ႉငိုၼ်းပႂ်ႉၶမ်းၵေႃႈထႅမ်ၸွမ်းဢႃႉ သိုဝ်ႉတေႃႇၵေႃႈထႅမ်ၸွမ်းဢႃႉ သိုဝ်ႉၼူၵိၼ်ၼူမ်းမႅဝ်းၵေႃႈထႅမ်ၸွမ်းဢႃႉ သိုဝ်ႉ ယၢင်ႇၵေႃႈ မႅင်းပူၼႆႉၵေႃႈ ထႅမ်ၸွမ်းဢႃႉၼႃႇ။ ပေႃးသိုဝ်ႉတီႈလုင်းသြႃႇၼႆႉ တေလႆႈၶွင်ထႅမ် မီးထႅင်ႈ ၵႂၢမ်းဝႆႈၽြႃးထႅင်ႈဢၼ်ၼိုင်ႈ ပပ်ႉ 789 ဢၼ်ၼိုင်ႈ ပႅၵ်ႉၵတိင်ႇဢၼ်ၼိုင်ႈၼႃႇ မီးသၢမ်ဢၼ်ၼႃႇ ထႅမ်ပၼ်ၸွမ်း။ 09472953 5599 599။ ၶႂ်ႈလႆႈမၢႆၽူင်း မႅၼ်ႈဝၼ်းၵိူတ်ႇ မႅၼ်ႈလိူၼ်ၵိူတ်ႇ မႅၼ်ႈပီၵိူတ်ႇၼႃႇ လႆႈဢႃႈ။ ႁႂ်ႈမႅၼ်ႈပီၵိူတ်ႇ လိူၼ်ၵိူတ်ႇၵေႃႈလႆႈ ႁႂ်ႈမႅၼ်ႈဝၼ်းၵိူတ်ႇၵေႃႈလႆႈၼႃႇ။ ၸႂ်ႉဢၼ်လီဢႃႈ။ မီးသၢဝ်ၵေႃႉ မၼ်းပဵၼ်သၢဝ်ၵႃလိၵုၼ်ႁဵင်ၼႆႉ မၼ်းဝႃႈ တင်ႈတႄႇလႅၵ်ႈမၢႆၽူင်းတီႈလုင်းသြႃႇၵႂႃႇၼႆႉ ၵဵပ်းလႆႈငိုၼ်း ၸူႉလႆႈငိုၼ်း ႁွမ်လႆႈငိုၼ်းၼႃႇ ၸူႉလႆႈငိုၼ်း 400,000 ဢႃႈၼႃႇ။ မိူဝ်ႈၵူႈပွၵ်ႈၼႆႉမီး မိူဝ်ႈၵူႈပွၵ်ႈၼႆႉမီးယူႇ 30,000 40,000 50,000 60,000 မီးၵႃႈၼၼ်ႉၵူၺ်းၼႃႇ မၼ်းမီးၼမ်။ တင်ႈတႄႇမႃးလႅၵ်ႈမၢႆၽူင်းၵႂႃႇၼႆႉတႄႉ တေႃႈလဵဝ်ၼႆႉမီး 400,000 ဢႃႈၼႃႇ ဝႃႈၸိူင်ႉၼၼ် မၼ်းၸူႉလႆႈဢႃႈ။ ပေႃးဝႃႈမၢႆၽူင်းလီၼႃႇ ငိုၼ်းၵေႃႈလႆႈၼႃႇ။ ဢၼ်ၼႆႉမၼ်းမႃးလၢတ်ႈၼႄလုင်းသြႃႇၶိုၼ်းၵူၺ်း။ လုင်းသြႃႇၵေႃႈၶိုၼ်းမႃးၶႆႈၼႄသူ ႁႂ်ႈသူလႅၵ်ႈၵူႈၵေႃႉၼႃႇ ပေႃးဢမ်ႇလီၼႆႁႂ်ႈလႅၵ်ႈႁႄ ပေႃးမၢႆၽူင်းဢမ်ႇလီၼႆႁႂ်ႈလႅၵ်ႈႁႄ ယႃႇပေၸႂ်ႉၼႃႇ။ 0991468341 ဢၼ်ၼႆႉလီၶႃႈ ဢၼ်ၼႆႉလီဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယၢမ်းလႅဝ်ဢိူၺ်း 10 မူင်းဢႃႈ ၵမ်းၼႆႉတေၼွၼ်းဢႃႈ။ သြႃႇဝုၼ်ႇၶဝ်ဝႃႈ ပေႃး 10 မူင်းၼႆႁႂ်ႈၼွၼ်းဝႃႈ။ ၵူၼ်းၵူႈၵေႃႉၼႆႁႂ်ႈၼွၼ်း 10 မူင်းတိူဝ်ႉ။ ပႃးယူႇလီတေလႆႈၶႅမ်ႉၼႃႇ။ ၼွၼ်းၸဝ်ႉၸဝ်ႉ။ ၵွႆႈႁူပ်ႉၵၼ်ထႅင်ႈၼႃႇ။ တႆးၵေႃႉၵူႈၵေႃႉ လႄႈ ပေႃႈမႄႈပီႈၼွင်ႉ ဢၼ်တူၺ်း ဢၼ်ထွမ်ႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ယႂ်ႇယႂ်ႇၼမ်ၼမ် တီႈထွမ်ႇလုင်းသြႃႇလၢတ်ႈၼႃႇ။ ၶွပ်ႈၸႂ်ၵူႈၵေႃႉၶႃႈ ၶွပ်ႈၸႂ်ၶွပ်ႈၶုၼ်းၵူႈၵေႃႉၶႃႈ။ ယွၼ်းသူးႁႂ်ႈသူၸဝ်ႈပဵၼ်သထေးလူင်ၵူႈၵေႃႉ ႁႂ်ႈၸႂ်ႉမၢႆၽူင်းဢၼ်လီ ပေႃးမၢႆၽူင်းလီ ၸၢတ်ႈပၢၼ်ၵေႃႈလီၶႃႈ။ ပေႃးမၢႆၽူင်းလီ မီးငိုၼ်းၶႃႈ။ ပေႃးမၢႆၽူင်းလီၵေႃႈ လွတ်ႈၽေးၶႃႈ။ ပေႃးမၢႆၽူင်းလီၵေႃႈ တၢင်းႁၵ်ႉလီ ၵႂႃႇတၢင်းလႂ်ၵေႃႈ လွတ်ႈၽေး မီးငိုၼ်းမီးၶမ်း ပဵၼ်သထေးၼႃႇ ပဵၼ်သထေး။ ၼႂ်းၵႃႈၼႃႈၼႆႉ ႁႂ်ႈႁႃပိင်ႇၺႃႇၼမ်ၼမ် ႁႂ်ႈႁႃတၢင်းႁူႉၼမ်ၼမ် ႁႂ်ႈႁဵၼ်းပိင်ႇၺႃႇၼမ်ၼမ် ႁႂ်ႈႁႃငိုၼ်းႁႃၶမ်းၵႆႉၵႆႉၼႃႇ ႁႂ်ႈပဵၼ်သထေးလူင်ၼႃႇ ပူၵ်းပွင်ၽဝၸဝ်ႈၵဝ်ႇ ႁႂ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်း ႁႂ်ႈၶိုၼ်ႈပဵၼ်သထေး ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼႃႇ ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈ ႁႂ်ႈမီးမဵတ်ႉတႃႇၼႃႇ ႁႂ်ႈလၢပ်ႈလီ ႁႂ်ႈၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ တၢင်းႁၵ်ႉလီ ယူႇလီၵိၼ်ဝၢၼ် ၽေးၵၢင်း ၵူႈၶိင်ႇၵူႈယၢမ်း ၼႂ်းၵႃႈၼႃႈ ႁႂ်ႈသူၸဝ်ႈတင်းလၢႆ တႆးတင်းသဵင်ႈ ၽူႈထွမ်ႇငိၼ်းၵူႈၵေႃႉ ၶိုၼ်ႈယႂ်ႇမႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။